ၶၢဝ်ႇ ပၢင်တိုၵ်းသိုၵ်းမၢၼ်ႈ တင်းသိုၵ်းတဢၢင်း ၼႂ်းၸႄႈဝဵင်းၼွင်ၶဵဝ် ယင်းပႆႇယဝ်ႉ ဝႃႈၼႆ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇ ၼႂ်းဝၼ်းထီႉ 11 ဝၼ်း လိူၼ်ထူၼ်ႈ 4 ပီ 2025 ၼႆၶႃႈ။ ဢေႃႈၶႃႈ ၼႂ်းၸွမ်းၼင်ႇၶၢဝ်ႇငၢဝ်း ၶိုတ်းတၼ်းႁဝ်းၶႃႈ တီႈၼႂ်းတွၼ်ႈၼႆႉၵေႃႈ ပၢင်တိုၵ်းသိုၵ်းမၢၼ်ႈ တင်းသိုၵ်းတဢၢင်း ၼႂ်းၸႄႈဝဵင်းၼွင်ၶဵဝ် ယင်းပႆႇယဝ်ႉ ၼႆၼၼ်ႉသေ တေမႃးသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ၶႃႈဢေႃႈ။ မိူဝ်ႈဝၼ်းထီႉ 9 ဝၼ်း လိူၼ်ထူၼ်ႈ 4 ပီ 2025 ယၢမ်းၵၢင်ဝၼ်း မွၵ်ႈ 1 မူင်း သိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်း ပွႆႇမၢၵ်ႇသႂ်ႇတီႈဝၢၼ်ႈၼမ်ႉသွင်ႁူး ဢၼ်မီးၸဵင်ႇႁွင်ႇဝၼ်းတူၵ်း ဝဵင်းၼွင်ၶဵဝ် ယၢၼ်ၵႆၵၼ်တင်းဝၢၼ်ႈတွင်းၶမ်း မွၵ်ႈ 40 လၵ်းပၢႆ ၼႂ်းၸိုင်ႈတႆးပွတ်းႁွင်ႇ ဝႃႈၼႆ။ ၼႂ်းၸႄႈဝဵင်းၼွင်ၶဵဝ်ၼႆႉ သိုၵ်းမၢၼ်ႈတင်းသိုၵ်းတဢၢင်း တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ယူႇၵူႈဝၼ်း။ ၽၢႆႇသိုၵ်းမၢၼ်ႈၵေႃႈ ဢဝ်ၶိူင်ႈမိၼ်ပွႆႇမၢၵ်ႇသႂ်ႇၸွမ်းသၢပ်ႇဝဵင်းၼွင်ၶဵဝ်လႄႈ ႁိမ်းႁွမ်းဝၢၼ်ႈတွင်းၶမ်းယူႇဢမ်ႇထၢတ်ႇၼႆ ၵူၼ်းၸမ်ၸႂ်ၼႂ်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ ပၢင်တိုၵ်းၼႂ်းၸႄႈဝဵင်းၼွင်ၶဵဝ် ၸွမ်းႁိမ်းႁွမ်းဝၢၼ်ႈတွင်းၶမ်းၼႆႉ သဵင်ၵွင်ႈဢမ်ႇထၢတ်ႇႁေဝၼ်း ယင်းတိုၵ်ႉယိုဝ်းၵၼ်ယူႇတိၵ်းတိၵ်း။ မိူဝ်ႈဝႃးၵေႃႈ သိုၵ်းမၢၼ်ႈဢဝ်မၢၵ်ႇမႃးပွႆႇထႅင်ႈယူႇ။ ၼႂ်းဝူင်ႈၼႆႉ ၽၢႆႇသိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်းသေ ပွႆႇမၢၵ်ႇသႂ်ႇၼႂ်းၸႄႈဝဵင်းၼွင်ၶဵဝ် ၼမ်မႃးလိူဝ်ၵဝ်ႇ။ လိူဝ်ၼၼ်ႉ ယင်းတိုၵ်ႉသိုပ်ႇၽိူမ်ႉထႅမ်ႁႅင်းသိုၵ်းယူႇ ဝႃႈၼႆ။ ဝၢႆးလင်ၵူၼ်းမိူင်းႁူမ်ႈတုမ် ထူပ်းၽေးၽႅၼ်ႇလိၼ်ဝႆ ဢိင်ႇသၼ်ႇႁၢဝ်ႈႁႅင်းယဝ်ႉ တႄႇဢဝ်ဝၼ်းထီႉ 2 ဝၼ်း 4 လိူၼ် ပီ 2025 တေႃႇထိုင် ဝၼ်းထီႉ 22 ဝၼ်း 4 လိူၼ် ပီ 2025 သိုၵ်းမၢၼ်ႈပိုၼ်ၽၢဝ်ႇ ၵိုတ်းတိုၵ်းၵၼ်တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵူႈၸုမ်း ႁိုင်ၶၢဝ်းတၢင်း 20 ဝၼ်းၼႆသေတႃႉ တင်ႈတႄႇပိုၼ်ၽၢဝ်ႇႁၼ်ႉ တေႃႇထိုင်ဝၼ်းမိူဝ်ႈၼႆႉ 10 ဝၼ်း 4 လိူၼ် ပီ 2025 ၼႆႉ သိုၵ်းမၢၼ်ႈတိုၵ်ႉၸႂ်ႉၶိူင်ႈမိၼ်ပွႆႇမၢၵ်ႇသႂ်ႇ ထႅမ်ႁႅင်းသိုၵ်း ၽိုတ်ႉၶဝ်ႈၼႂ်းပိုၼ်ႉတီႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းသေ ပဵၼ်ပၢင်တိုၵ်းၵၼ်ယူႇဢမ်ႇထၢတ်ႇ ဝႃႈၼႆ။ မိူၼ်ၼႆၼင်ႇၵဝ်ႇ ပူၼ်ႉမႃးမိူဝ်ႈဝူင်ႈပၢႆ ဝၼ်းထီႉ 5 ဝၼ်း 4 လိူၼ် ပီ 2025 ယၢမ်းၵၢင်ၶမ်ႈ မွၵ်ႈ 10 မူင်းပၢႆၼၼ်ႉၵေႃႈ သိုၵ်းမၢၼ်ႈဢဝ်ၶိူင်ႈမိၼ်ပွႆႇမၢၵ်ႇသႂ်ႇတီႈဝၢၼ်ႈၼွင်လႅင် တင်းဝၢၼ်ႈၼမ်ႉသွင်ႁူး ၼႂ်းၸႄႈဝဵင်းၼွင်ၶဵဝ် ႁဵတ်းႁႂ်ႈတိူဝ်ႉၺႃးႁိူၼ်းၵူၼ်းမိူင်းလူႉၵွႆၵႂႃႇသီႇလင် ဝႃႈၼႆ။ တီႈၼႂ်းၸႄႈဝဵင်းၼွင်ၶဵဝ်ၼႆႉ တပ်ႉသိုၵ်းတဢၢင်း တင်းၸုမ်းဢူၺ်းလီၶဝ် ႁူမ်ႈၵၼ်ႁႅၼ်းသိုၵ်းၶဝ်ႈလေႃႇတိုၵ်း တပ်ႉပၢင်သဝ်းသိုၵ်းမၢၼ်ႈ ဢၼ်မီးတီႈဝၢၼ်ႈတွင်းၶမ်း ယၢၼ်ၵႆၵၼ်တင်းဝဵင်းၼွင်ၶဵဝ် မွၵ်ႈ 20 လၵ်းၼၼ်ႉမႃး တင်ႈတႄႇလိူၼ်ဢေႃးၵတ်ႉ ပီ 2024။ တီႈဝၢၼ်ႈတွင်းၶမ်းၼႆႉ မီးတပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ တပ်ႉမၢႆ 345၊ 206၊ 406 တႂ်ႈငဝ်ႈငုၼ်းၵုမ်းၵမ်ၽႅၼ်ၵၢၼ်ယၢၼ်သိုၵ်း တပ်ႉဢမျွၵ်ႈ 902။ တပ်ႉသိုၵ်းတဢၢင်း တင်းၸုမ်းဢူၺ်းလီၶဝ် ၶဝ်ႈလေႃႇတိုၵ်းသိုၵ်းမၢၼ်ႈ ၶၢဝ်းတၢင်းႁိုင်မွၵ်ႈ 1 လိူၼ် ၵုမ်းၵမ်လႆႈတပ်ႉပၢင်သဝ်း ၶိူင်ႈၵွင်ႈလူင် ၶွင်ႇသီႇသိုၵ်းမၢၼ်ႈ တပ်ႉမၢႆ 206 လႄႈ 406။ ၵူၺ်းၵႃႈ တႄႇၼႂ်းႁူဝ်ပီ 2025 ၼႆႉမႃး သိုၵ်းမၢၼ်ႈၸႂ်ႉၶိူင်ႈမိၼ်တရူၼ်း ပွႆႇမၢၵ်ႇသႂ်ႇႁၢဝ်ႈႁႅင်းၵူၺ်းဢမ်ႇၵႃး ပိၼ်ႇလၢႆႈပႃးၽႅၼ်ၵၢၼ်သဵၼ်ႈတၢင်းၶဝ်ႈလူမ်ႇတိုၵ်းသိုၵ်းတဢၢင်းလႄႈ ႁဵတ်းႁႂ်ႈၽၢႆႇသိုၵ်းမၢၼ်ႈ ၶဝ်ႈၵုမ်းၵမ်ၵႂႃႇလႆႈၶိုၼ်း တပ်ႉပၢင်သဝ်း တပ်ႉမၢႆ 206 တင်းတပ်ႉ 406။ ၼႂ်းၶၢဝ်းတၢင်းၽႅၼ်ယၢၼ်သိုၵ်း 1027 တင်းသွင်လွပ်ႈၼႆႉ သိုၵ်းတဢၢင်း TNLA ၵုမ်းၵမ်လႆႈဝဵင်းမိူင်းၵုတ်ႈ ဢၼ်ၶဝ်ႈပႃးဝႆႉ ၽၢႆႇတႂ်ႈတိူင်းဝဵင်းလိူဝ်ႇ မၼ်းတလေး။ ၼႂ်းမိူင်းတႆးပွတ်းႁွင်ႇသမ်ႉ ၵုမ်းၵမ်လႆႈဝႆႉ မိူင်းမိတ်ႈ၊ မိူင်းလူင်၊ မိူင်းငေႃႉ၊ ၼွင်ၶဵဝ်၊ ၵျွၵ်ႉမႄး၊ မၢၼ်ႈတူင်ႈ၊ ၼမ်ႉတူႈ၊ ၼမ်ႉၶမ်း၊ ၼမ်ႉသၼ်ႇ၊ သီႇပေႃႉ၊ ၵူတ်ႉၶၢႆ ၸဵမ်ၸိူဝ်းၼႆႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းဢေႃႈၶႃႈ။ တွၼ်ႈၼႆႉၵေႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈ ပၢင်တိုၵ်းသိုၵ်းမၢၼ်ႈ တင်းသိုၵ်းတဢၢင်း ၼႂ်းၸႄႈဝဵင်းၼွင်ၶဵဝ် ယင်းပႆႇယဝ်ႉၼႆႉၵေႃႈ မီးၼင်ႇၼႆၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၽူႈၼုမ်ႇၸုမ်းၶၢဝ်ႇ ၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉသေ ၶႃႈႁဝ်းလႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ယိၼ်းၸူမ်းထိုင် ၵူႈၵေႃႉၵူႈၵူၼ်း ၸိူဝ်းႁပ်ႉထွမ်ႇငိၼ်းပၼ်ႁႅင်းၶၢဝ်ႇငၢဝ်းယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။